မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးဢႅဝ်ႇလႄႇမိူင်းထႆးတီႈၼိုင်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇတူၺ်းလီလီတႄႉဝႃႈ ပဵၼ်မိူင်းၶႄႇၼႆယဝ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ လိၵ်ႈၶႄႇၵေႃႈ တေဢမ်ႇၵႂႃႇသဵင်ႈၼႆၶႃႈၼႃႈ ပီႈၼွင်ႉၶႃႈၼေႃႈ။ ဢေႃႈ ဢၼ်ၼႆႉပဵၼ်မိူင်းထႆးၶႃႈၼႃႈ ပီႈၼွင်ႉၶႃႈၼႃႈ တီႈၵုင်းထဵပ်ႈၶႃႈၼႃႈ။ ယဝ်ႇဝရၢတ်ႈၶဝ်ဢႃႈၼႃႈ ပီႈၼွင်ႉၶဝ်။ လိၵ်ႈၶႄႇဝႃႈ တေဢမ်ႇလူင်းၵႂႃႇသဵင်ႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၵႃႈၼႆႉမၼ်းပဵၼ်တီႈၼႃႈလီလႄႇ ယဝ်ႉၵေႃႈပဵၼ်လိၵ်ႈၶႄႇ ပေႃးတေဢမ်ႇၵႂႃႇသဵင်ႈၶႃႈၼႃႈ။ ယဝ်ႉၵေႃႈပဵၼ်ၵူၼ်းၶႄႇၵေႃႈ ၵၼ်ႉၼမ်ၶႃႈၼႃႈ။ ၵူၼ်းၶႄႇၵေႃႈမီးၶႃႈၼေႃႈ၊ ယဝ်ႉၵေႃႈ ၵူၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈ ၵႃႈၼႆႉတေၼမ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈ မၼ်းပဵၼ်တီႈလႄႇၼၼ်ႉၶႃႈၼေႃႈ ပီႈၼွင်ႉၼေႃႈ၊ တီႈလႄႇ တီႈသိုဝ်ႉၶွင်ၵိၼ်ၶွင်ႁၢင်ႈ မၼ်းမီးၵႃႈၼႆႉ ၼမ်ၼႃႇၶႃႈၼႃႈ ပီႈၼွင်ႉၶႃႈ။ ပေႃးၵၢင်ၶမ်ႈၼႆတႄႉ ဢလူဝ်း ပေႃးတေဢမ်ႇလူင်းၵႂႃႇသဵင်ႈၶႃႈၼႃႈ။ ၶၼၢတ်ႈဢၼ်ၼႆႉ ပေႃးၶမ်ႈတႄႉတႄႉဝႃႈၶႃႈၼႃႈ ဢဝ်ၵူၼ်းပေႃးတေဢမ်ႇလူင်းၵႂႃႇသဵင်ႈၶႃႈၼႃႈ။ မႃးၶႃႈ ၶႃႈတေဢွၼ်ဢဝ်ပီႈၼွင်ႉၶဝ် ၵႂႃႇလႄႇၵႂႃႇၵိၼ်တၢင်းၵိၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈပဵၼ်ယဝ်ႇဝရၢတ်ႈ ထႅဝ်ထႅဝ်ၵုင်းထဵပ်ႈပုၼ်ႉၶႃႈ ပီႈၼွင်ႉၶဝ်။ ဢူၺ်း ၵူၼ်းၼႆႉပေႉၸႂ်ၶႃႈ ပီႈၼွင်ႉၶဝ်ၼေႃႈ။ ၵိုၼ်းပေႉၸႂ် ပေႃးဢၼ်ပွႆးလိူၼ်သီႇမိူင်းၵိုင် ဢၼ်ဝႃႈဢဝ်ၶႃႈၼႃႈ။ ပေႃးဢၼ်ပွႆးလိူၼ်သီႇမိူင်းၵိုင် မိူဝ်ႈၵူႈပွၵ်ႈၶႃႈၼႃႈ၊ မိူဝ်ႈၵူႈပွၵ်ႈၶႃႈၼႃႈ၊ မိူဝ်ႈၵူႈပွၵ်ႈတႄႉ ပွႆးလိူၼ်သီႇမိူင်းၵိုင်ၼႆႉ ၶႂ်ႈဝႃႈမိူၼ်ၼႆၶႃႈၼႃႈ ပီႈၼွင်ႉၼႃႈ။ ဢူဝ်း ပႆပေႃးဢမ်ႇၶႂ်ႈလႆႈၶႃႈၼႃႈ။ ဢၼ်ၼႆႉပေႉၸႂ်ၶႃႈ။ ပႆၵႂႃႇပႆမႃး ႁိုဝ်ၵေႃႈမႃးသိုဝ်ႉၵိၼ်ပႃမိုၵ်းၶႃႈ ပီႈၼွင်ႉၼႃႈ။ ပႃမိုၵ်းပိူၼ်ႈတူဝ်ယႂ်ႇဝႃႈယႂ်ႇတူၺ်းၶႃႈလူး။ ဢလလူဝ်း တူဝ်မူတ်းပီး ဢုတ်းတလုတ်းဢုတ်းၶႃႈၼႃႈ။ ဢလူဝ်း ၼမ်ၵေႃႈၼမ် ယႂ်ႇၵေႃႈယႂ်ႇ ယဝ်ႉၵေႃႈလႆႈပႂ်ႉၶိဝ်းၵေႃႈယၢဝ်း ပေႉၸႂ်ပီႈၼွင်ႉၶႃႈၼႃႈ။ ဢလူဝ်း တႃႇတေလႆႈၵိၼ်ၵေႃႈ ၸၢဝ်းတၢင်ႇၸၢတ်ႈ လႄႈၵေႃႈ ၽလူင်းၽလင်ႇၶဝ်ၵေႃႈ ၼမ်ပေႉၸႂ်ၶႃႈ။ ၶဝ်ဢဝ်မႃးသိုဝ်ႉၵိၼ်ပႃမိုၵ်းၶႃႈၼႃႈ။ တူဝ်ၵေႃႈယႂ်ႇၶႃႈၼႃႈ ပီးဢုတ်းတလုတ်းဢုတ်းၶႃႈၼႆႉ။ ၵိၼ်ၵေႃႈဝၢၼ်ပေႉၸႂ်ၶႃႈ။ ၶႃႈၵေႃႈဝႃႈ ၸၢမ်းတူၺ်း ၵိၼ်တူၺ်းႁေ ဢိတ်းၼိုင်ႈၵႃႈ ၵႂႃႇတေႃႇၶိဝ်းၵေႃႈ ၵႂႃႇဢဝ်ဢၢႆႈဝႂ်မႃးၶႃႈၼႃႈ ပီႈၼွင်ႉၼႃႈ။ လႆႈဝူင်းလႆႈဝႂ်မႃးၵေႃႈ မႃးယိုၼ်ႈပိူၼ်ႈၵေႃႈ ပိူၼ်ႈၵေႃႈဝႃႈ ပဵၼ်ဢီႈသင်ဢီႈသင်ၼႆၵေႃႈ ပိူၼ်ႈၵေႃႈၸတ်းသႂ်ႇထူင်ပိူၼ်ႈႁဝ်းၼႆၶႃႈၼႃႈ ပီႈၼွင်ႉၼႃႈ။ ၼႆၶႃႈ ဢဝ်မႃးၶႃႈ ပႃမိုၵ်းတူဝ်ယႂ်ႇၶႃႈၼႃႈ။ ဢလူဝ်းလူဝ်း ပေႉၸႂ်ၶႃႈ။ ဝၢၼ်ၵေႃႈဝၢၼ်ၶႃႈၼႃႈ၊ ၼမ်ႉၸိမ်ႈၵေႃႈ ပေႉၸႂ်ၶႃႈ၊ သႅပ်ႇပေႉၸႂ်ၶႃႈၼႃႈ။ ဢလူဝ်း သၢဝ်ၵေႃႈၼမ် ပေႉၸႂ်ၶႃႈ ပီႈၼွင်ႉၶဝ်ၼႃႈ။ ပေႃးၽႂ်ပႆႇမီးသူင်ႇမီးသၢဝ် ပေႃးၽႂ်ၶႂ်ႈႁၼ်သၢဝ်ၼႆ ဢူဝ်း မႃးယဝ်ႇဝရၢတ်ႈၵေႃႈ ၼမ်ပေႉၸႂ်ၶႃႈ ပီႈၼွင်ႉၶဝ်ၼႃႈ။ သၢဝ်ၽလူင်းၽလင်ႇ သၢဝ်ၶူင်းသၢဝ်ၶႄႇ မၼ်းမီးၵူႈၸိူဝ်ႉၵူႈမဵဝ်းၶႃႈၼႃႈ။ ရတ်ႉသူင်းရတ်ႉသျႃး ဢိၼ်းတူင်းဢိၼ်းတီးယႃး ဢီႈသင်ၵေႃႈ ဢမ်ႇႁူႉၶႃႈ ပေႃးတေဢမ်ႇလူင်းၵႂႃႇသဵင်ႈၶႃႈၼႃႈ ပီႈၼွင်ႉၼႃႈ။ ၼမ်ပေႉၸႂ်ၶႃႈ ပေႃးဝႃႈလွင်ႈသၢဝ်ၼႆႉ ဢမ်ႇလၢတ်ႈလူဝ်ႇလၢတ်ႈၵၼ်ၼႃႈၶႃႈ ၼမ်ပေႉၸႂ်ၶႃႈ။ ၶႃႈၵေႃႈ တင်းၵိၼ်ၵိၼ်လႄႇလႄႇၵေႃႈ ပႆၵႂႃႇပႆၶိုၼ်း ႁင်းၵူၺ်းၵၼ်ၼႃႈ။ ၸေႃႇဝႆႉၵေႃႈၶႃႈၼႃႈ ပီႈၼွင်ႉၼႃႈ။ မီးႁင်းၵူၺ်းၵေႃႈ လႄႇႁင်းၵူၺ်းၼႂ်းၸေႃႇၼႃႈၶႃႈၼႃႈ။ ဢမ်ႇလႆႈသုၵ်ႉသၵ်ႉဢီႈသင်ၶႃႈၼႃႈ။ ဢမ်ႇလႆႈမႆႈၸႂ် ဢမ်ႇလႆႈဢီႈသင်ၸွမ်းၽႂ်ၶႃႈၼႃႈ။ ပႆၵေႃႈပႆၶိုၼ်း လႄႇႁင်းၵူၺ်းၵေႃႈ ၸေႃႇဝႆႉၵေႃႈၶႃႈၼႃႈ ပီႈၼွင်ႉၼႃႈ။ သင်ဝႃႈၽႂ်မီးတိုဝ်ႉတၢင်းၼႆၵေႃႈ မႃးႁွင်ႉၵႂႃႇလႄႇၸွမ်းလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆၶႃႈ လူဝ်ႇႁၢင်ႈလီၼႃႇၶႃႈၼႃႈ။ ပေႃးဝႃႈၵၢင်ၶမ်ႈ ပေႃးၼႆၸိုင် ၼႆႉၶႅၼ်းႁၢင်ႈလီၶႃႈၼႃႈ။ ၼၼ်ႉ ပႆႇၶမ်ႈတႄႉတႄႉဝႃႈဝႃႈၶႃႈၼႃႈ။ ပေႃးႁၢင်ႈလီ ပေႃးပဵၼ်ၼၼ်ၶႃႈၼႃႈ။ ၶမ်ႈၼိုင်ႈ ၶမ်ႈၼိုင်ႈ ၶႅၼ်းႁၢင်ႈလီၶႃႈၼႃႈ ပီႈၼွင်ႉၼႃႈ။ လိၵ်ႈၶႄႇ ပိူၼ်ႈဝႃႈတေဢမ်ႇလူင်းၵႂႃႇသဵင်ႈ လိၵ်ႈၶႄႇ လိၵ်ႈထႆး ပေႃးဢမ်ႇၶႂ်ႈႁၼ်ၼေႃႈၶႃႈ။ လိၵ်ႈၶႄႇ ပိူၼ်ႈတေဢမ်ႇၵႂႃႇသဵင်ႈၶႃႈၼႃႈ။ တီႈၼႆႈၵေႃႈ ပဵၼ်ၵူၼ်းၶႄႇ လေႃႇထႆးၼႆႉၶႃႈ ပီႈၼွင်ႉၼႃႈ။ ဢေႃႈ ၵူၼ်းၶႄႇ လေႃႇထႆးၼႆႉၶႃႈ။ ပႆၵႂႃႇပႆမႃးၵေႃႈ ပေႃးတွင်ႉမႆႈၵေႃႈ ႁႃၵိၼ်ၼႆႉၶႃႈၼႃႈ။ ဢလူဝ်း ပေႉၸႂ်ၶႃႈ ပီႈၼွင်ႉၶဝ် တူၺ်းၶႃႈလူး။ ဢူဝ်း ၵူႈသွႆး ၵူႈၸွၵ်း ၵူႈၸဵင်ႇၶႃႈၼႃႈ။ တီႈမၼ်းပဵၼ်ထႅဝ်ထႅဝ် ၸွမ်းၸိူဝ်းၼႆႉၶႃႈၼႃႈ။ ၵူႈသွႆးၶႃႈၼႃႈ ဢမ်ႇၸႂ်ႈဝႃႈ ဢၢႆႈသွႆးလဵၵ်ႉသွႆးယႂ်ႇၼႆႉၶႃႈၼႃႈ။ ဢဝ်ပႂ်ႉတဵမ်ၵႂႃႇၼႆ ၶၢႆတၢင်းၵိၼ်ၶၢႆၶွင်ၼႆႉ ပႂ်ႉတဵမ်ၵႂႃႇသဵင်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ မႃးႁၼ်တၢင်းၵိၼ်ၵေႃႈ မႃးသိုဝ်ႉၵိၼ် တွင်ႉမႆႈၶဝ်ႈၼႃႈ။ ပႆပႆမႃးၵေႃႈ လၢတ်ႈလၢတ်ႈမႃး ပႆပႆမႃးၵေႃႈ တွင်ႉမႆႈၶဝ်ႈ မႃးႁႃသိုဝ်ႉၵိၼ် ၶဝ်ႈသူင်ႇ ၶဝ်ႈသွႆး ၶဝ်ႈသဵၼ်ႈလိူင် ဢိတ်းဢိတ်းဢွတ်းဢွတ်း ဢေႃႈၶႃႈၼႃႈ ပီႈၼွင်ႉ။ မႃးၸဵမ်တူၺ်းၽီမိုဝ်းၶဝ်ဝႃႈ မၼ်းတေဝၢၼ်ၼႆႉၼႃႈၶႃႈၼႃႈ ပီႈၼွင်ႉၼေႃႈ ၼႃႈၶႃႈ။ မီးလိူင်သႂ်ႇမူႁေ ဢလူဝ်းလူဝ်း လႄႈ ဢိတ်းဢွၼ်ႇၶဝ်ၼႃႈ ပီႈၼွင်ႉၼေႃႈ။ ၵႃႈဝႃႈၵႃႈၶႃႈၼႃႈ လႄႈ ဢိတ်းဢွၼ်ႇၵေႃႈ ပေႃးၵႃႈၼႃႈ ၵႃႈ ပေႃးမၼ်း ယွၼ်ႉပိူဝ်ႈဝႃႈ မၼ်းပဵၼ်မိူင်းတီႈပိူၼ်ႈလႄႇၼႃႈၶႃႈၼေႃႈ၊ တီႈပိူၼ်ႈဢႅဝ်ႇ တီႈပိူၼ်ႈလႄႇၼႃႈၶႃႈၼႄႈ။ ဢေႃႈ မၼ်းၵေႃႈတေလႆႈၵႃႈဢိတ်းၼႃႈၶႃႈ ပီႈၼွင်ႉၼႄႈ တူၺ်းၶႃႈလူး ပေႉၸႂ်ၶႃႈ။ ဢူဝ်း တမ်းရူတ်ႇပိူၼ်ႈၵေႃႈ လႆႈၶုမ်းၶႃႈၼႃႈ၊ ပေႃးဝႃႈဢမ်ႇၶုမ်းပေႃးၼႆၸိုင်တႄႉ ၸိူင်ႉဝႃႈၶႃႈၼေႃႈ တင်းလူတ်ႉတင်းၵႃး တင်းၵူၼ်းၼမ်ၼမ် ဢၢႆႈၵူဝ်ပိူၼ်ႈ ၵူဝ်ၽႃႇၺႃးၵၼ်ၶႃႈၼႄႈ ပီႈၼွင်ႉၶႃႈၼႄႈ တူၺ်းၶႃႈလူး။ လူဝ်ႇႁၢင်ႈလီၼႃႈ သွင်ပီႈၼွင်ႉၶဝ် လႆႈမီးတိုဝ်ႉတၢင်းပေႃးၼႆၸိုင် ဢွၼ်ၵၼ်မႃးလႄႇၵေႃႈလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းႁၢင်ႈလီတႄႉ ႁၢင်ႈလီဝႃႈၼႃႈၶႃႈ ပီႈၼွင်ႉၶႃႈၼႃႈ။ ၶႃႈလူး ဢလူဝ်ႇ ႁၢင်ႈလီတႄႉ ႁၢင်ႈလီဝႃႈၶႃႈၼႃႈ။ တင်းသူင်ႇတင်းသၢဝ်ၵေႃႈ ပေႉၸႂ်ၶႃႈၼႃႈ ၼမ်ပေႉၸႂ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ သင်ဝႃႈမႃးၵုင်းထဵပ်ႈပေႃးၼႆ ထိုင်ယႃႇပေၽၢတ်ႇလႃးလႃးၶႃႈၼႃႈ။ ယဝ်ႇဝရၢတ်ႈပေႃးၼႆၸိုင် ပီႈၼွင်ႉၶဝ် ၶဝ်ႈမႃးလႄႇၵမ်းလဵဝ်ၶႃႈ။ ပေႃးမႃးလႄႇယဝ်ႇဝရၢတ်ႈၼႆ ပေႃးၼႆၸိုင် မၼ်းမီးတီႈလႄႇမၼ်းၼမ်ႁေ ယဝ်ႉၵေႃႈ မၼ်းၵႂႃႇလႆႈၵူႈတီႈၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈ ပေႃးမႃးလႄႇၼႆတႄႉ ယႃႇပေလိုမ်းၶႃႈ ယႃႇပေလိုမ်းၶႃႈ။ ၼႄႉၼမ်းတႄႉတႄႉဝႃႈၶႃႈ ပီႈၼွင်ႉၼႃႈ။ ယွၼ်ႉပိူဝ်ႈဝႃႈမၼ်းပဵၼ်တီႈလႄႇတီႈၼိုင်ႈၶႃႈၼေႃႈ ပီႈၼွင်ႉၼေႃႈ။ ပေႃးဝႃႈ မႃးမိူင်းထႆး ဢမ်ႇပႆႇမႃးထိုင်ၸိူင်ႉၼႆတႄႉ ပီႈၼွင်ႉၶဝ် ယႃႇပေႁႂ်ႈမၼ်းပဵၼ်ၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ မၼ်းၼႃႇလီလႄႇၶႃႈၼႃႇ ၶႃႈၼႃႇ။ ႁၢင်ႈၵေႃႈႁၢင်ႈလီ။ ဢူဝ်း ပေႃးမိူင်းတႆးႁဝ်းမၼ်းတႄႉ ၶႅမ်ႉပေႉၸႂ်ဝႃႈ ပီႈၼွင်ႉၶဝ်ဢိူဝ်ႈ။ ႁၢင်ႈၵေႃႈႁၢင်ႈလီပေႉၸႂ်ၶႃႈၼႃႇ။ တူၺ်းလူၵ်ႈၶူင်းလိၵ်ႈၶႄႇမၼ်းၵေႃႈ တဵမ်ၵႂႃႇသဵင်ႈ။ ဢူဝ်း လူဝ်ႇမီးငိုၼ်းၼမ်ၼမ် ဢၼ်ၵေႃႈမႃးလႄႇၵႄႈၶႃႈၼႃႇ ၸေႃႇၼႃႇၶႃႈ။ ပေႃးဝႃႈၽၢႆႇလႄႇၼၼ်ႉၼႆ ၸေႃႇပေႉၸႂ်ၶႃႈ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈ လၢတ်ႈႁႂ်ႈပီႈၼွင်ႉၶဝ်လႆႈတူၺ်းၵႂႃႇဝႃႈ မၼ်းမီးမွၵ်ႈၼႆႉၼႃႇၶႃႈ ပီႈၼွင်ႉၼႃႇ။ ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈ။